မၢတ်ႈထေႇ ဢၶၢၼ်းလူင် 18။ မိူဝ်ႈယၢမ်းၼၼ်ႉ တပႄးၸဝ်ႈတင်းလၢႆ မႃးၸူးၸဝ်ႈယေႇသုသေလႄႈ လဝ်ႈထၢမ်လွင်ႈဢၼ် ၽူႈလႂ်တၵ်းယိင်ႈၶႅၼ်းယႂ်ႇမျၢတ်ႈသေပိူၼ်ႈ ၵႃႈၼႂ်းမိူင်းၵၢင်ႁၢဝ်ၸဝ်ႈပုၼ်ႉၼၼ်ႉဢေႃႈ။ ၵမ်းၼၼ်ႉ မၼ်းၸဝ်ႈႁွင်ႉဢဝ်လုၵ်ႈဢွၼ်ႇၵေႃႉၼိုင်ႈ မႃးၸုၵ်းၵႃႈၼႂ်းဝူင်ႈၵၢင်ၶဝ်ယဝ်ႉ ၸင်ႇလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈတီႈၸႂ်ႈမၼ်းၸမ်ႉ၊ ပေႃးသူယင်းဢမ်ႇပိၼ်ႇၸႂ်သူမႃးပဵၼ်ၸိူဝ်ႉၼင်ႇလုၵ်ႈဢွၼ်ႇၸိုင်၊ သူဢမ်ႇလႆႈၶဝ်ႈၵႃႈၼႂ်းမိူင်းၵၢင်ႁၢဝ်ၸဝ်ႈၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶျႃးတႅမ်ႇႁူဝ်ၸႂ်တူဝ်ၸဝ်ႈၵဝ်ႇ မိူၼ်ၸိူဝ်ႉၼင်ႇလုၵ်ႈဢွၼ်ႇၼႆႉၼၼ်ႉ၊ ၵေႃႉၼၼ်ႉ ပဵၼ်ၵေႃႉဢၼ်ယႂ်ႇမျၢတ်ႈသေပိူၼ်ႈ ၵႃႈၼႂ်းမိူင်းၵၢင်ႁၢဝ်ၸဝ်ႈပုၼ်ႉဢေႃႈ။ ပိူင်လဵဝ်ၵၼ်၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်လုၵ်ႈဢွၼ်ႇၸိူဝ်ႉၼင်ႇၼႆ ၵႃႈၼႂ်းၼႃႇမၸိုဝ်ႈသဵင်ၵဝ်ၼၼ်ႉ၊ ၵေႃႉၼၼ်ႉ ႁပ်ႉတုင်းဢဝ်ၵဝ်ဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁဵတ်းႁႂ်ႈလုၵ်ႈဢွၼ်ႇဢၼ်ယုမ်ႇမၢတ်ႈၵဝ်ၸိူဝ်းၼၼ်ႉ လႆႈၽိတ်းပိူင်တြႃးလႄႈ ပဵၼ်ဢပျတ်ႈၸိုင်၊ တီႈၵေႃႉၼၼ်ႉ ထုၵ်ႇလီဢဝ်မၢၵ်ႇႁိၼ်လူၺ် ႁွႆႈၶေႃးမၼ်းသေလႄႈ ပွႆႇၸူမ်လူင်းၼႂ်းၼမ်ႉပၢင်ႇလၢႆႇ ဢၼ်လိုၵ်ႉၼၼ်ႉ ယိင်ႈၶႅၼ်းတေလီဢေႃႈ။ ၵွပ်ႈပိူဝ်ႈမီးလွင်ႈတၢင်းဢၼ်ၶီႈလိုတ်းလႄႈလူမ်ႉၼၼ်ႉ မီးၼမ်ၼႃႇလႄႈ လေႃးၵႃႉၼႆႉ မီးဢမင်ႇၵလႃႇဢေႃႈ။ လွင်ႈတၢင်းဢၼ်ၶီႈလိုတ်းလႄႈလူမ်ႉၼမ်ၼႃႇၼၼ်ႉ တၵ်းလႆႈမီးဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ႁႂ်ႈမီးလွင်ႈတၢင်းဢၼ်ၶီႈလိုတ်းလႄႈလူမ်ႉၼၼ်ႉ မီးဢမင်ႇၵလႃႇဢေႃႈ။ ပေႃးတိၼ်မႂ်း ဢမ်ႇၼၼ် မိုဝ်းမႂ်းၼၼ်ႉ ႁဵတ်းႁႂ်ႈမႂ်းၶီႈလိုတ်းလႄႈလူမ်ႉၽိတ်းပိူင်ၸိုင် တႅပ်းပႅတ်ႈတႃႉ။ ၵွပ်ႈပိူဝ်ႈၼင်ႇႁိုဝ်လႄႈဝႃႈၸမ်ႉ၊ တၢင်းဢၼ်မီးတိၼ်ၶွၼ်လဵဝ် မိုဝ်းၶွၼ်လဵဝ်လႄႈ ၶဝ်ႈၵႃႈၼႂ်းမိူင်းၵၢင်ႁၢဝ်ၼၼ်ႉ ယိင်ႈၶႅၼ်းမျၢတ်ႈလီၼႃႇသေ မႂ်းမီးတိၼ်သွင်ၶွၼ် မိုဝ်းသွင်ၶွၼ်သေယဝ်ႉ တူၵ်းႁွတ်ႈၵႃႈၼႂ်းမိူင်းငရၢႆးၼၼ်ႉဢေႃႈ။ ပေႃးမၢၵ်ႇတႃမႂ်းၼၼ်ႉ ႁဵတ်းႁႂ်ႈမႂ်းၶီႈလိုတ်းလႄႈ ၽိတ်းပိူင်ၸိုင် ၶွၵ်ႈပႅတ်ႈတႃႉ။ တၢင်းဢၼ်မီးတႃႁူၺ်ႇလဵဝ်လႄႈ ၶဝ်ႈၵႃႈၼႂ်းမိူင်းဢသၢၵ်ႈၼၼ်ႉ ယိင်ႈၶႅၼ်းမျၢတ်ႈလီၼႃႇသေ တၢင်းဢၼ်မီးမၢၵ်ႇတႃသွင်ႁူၺ်ႇလႄႈ တူၵ်းႁွတ်ႈၵႃႈၼႂ်းမိူင်းငရၢႆးၼၼ်ႉဢေႃႈ။ လွင်ႈၼင်ႇႁိုဝ် တူဝ်သူတၵ်းဢမ်ႇသႄႉသွမ်းတီႈလုၵ်ႈဢွၼ်ႇၸိူဝ်ႉၼင်ႇၼႆၸိုင် ဝႆႉသတိတႃႉ။ ၵဝ်ဝႃႈတီႈသူၸမ်ႉ၊ ၶဝ်မီးတမၢၼ်ႇၵၢင်ႁၢဝ်ၶဝ် ဢၼ်ၶႃးၸႃးၽၢႆႇၼႃႈပေႃႈၸဝ်ႈၵဝ် ဢၼ်မီးၵႃႈၼိူဝ်ၽုင်ႇၵၢင်ႁၢဝ်ပုၼ်ႉၼၼ်ႉယူႇတႃႇသေႇဢေႃႈ။ လွင်ႈမၼ်းၸမ်ႉ၊ လုၵ်ႈၵူၼ်း မႃးႁႂ်ႈလႆႈၵႄႇၶျွတ်ႈဢဝ်ၶဝ်ၸိူဝ်းဢၼ်ႁၢႆၵႂႃႇၼၼ်ႉဢေႃႈ။ တီႈၵူၼ်းၵေႃႉၼိုင်ႈ မီးသူဝ်း 100 တူဝ်လႄႈ ပေႃးသူဝ်းတူဝ်ၼိုင်ႈႁၢႆၵႂႃႇၸိုင် သူထၢင်ႇမၼ်းတေႁဵတ်းၸိူဝ်ႉၼင်ႇႁိုဝ်။ မၼ်းၸၢင်ႈပွႆႇသူဝ်း 99 တူဝ်ဝႆႉ ၵႃႈတီႈတပ်ႉလွႆသေယဝ်ႉ ၵႂႃႇသွၵ်ႈႁႃသူဝ်းတူဝ်ဢၼ်ႁၢႆၵႂႃႇၼၼ်ႉဢေႃႈ။ ၵဝ်ဝႃႈတီႈၸိုဝ်ႈတီႈၸႂ်ႈၸမ်ႉ၊ မိူဝ်ႈဢၼ်ၶိုၼ်းႁၼ်ၸိုင် မၼ်းယိင်ႈၶႅၼ်းၸူမ်းသိူဝ်း လူၺ်ႈလွင်ႈတူဝ်ၼၼ်ႉၼႃႇသေ သူဝ်းဢၼ်ၵိုတ်းယူႇ 99 တူဝ် ဢၼ်ဢမ်ႇၽိတ်းတၢင်းလႄႈ ဢမ်ႇႁၢႆၵႂႃႇၼၼ်ႉ ဢမ်ႇၸႂ်ႈႁိုဝ်။ ပိူင်လဵဝ်ၵၼ်၊ ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၸဝ်ႈပုၼ်ႉၼၼ်ႉ ဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇၸိူဝ်ႉၼင်ႇၼႆ လႆႈလူႉလႅဝ်သေၵေႃႉသေၵူၼ်း။ ပေႃးပီႈၼွင်ႉမႂ်းၽိတ်းပိူင်မႂ်းၸိုင် ၵႂႃႇၵႃႈတီႈမၼ်း ၽုၺ်ႇဢွၵ်ႇၼႄပျႃးဢပျတ်ႈမၼ်းလႄႈ ၵႄႈလိတ်ႈတၢင်းၽိတ်းတီႈၵၼ် မႂ်းတင်းမၼ်းတဵတ်ႈတဵတ်ႈတႃႉ။ ပေႃးမၼ်းထွမ်ႇဢဝ်ၵႂၢမ်းမႂ်းၸိုင် မႂ်းလႆႈပီႈၼွင်ႉမႂ်းၶိုၼ်းမႃးယဝ်ႉ။ ၵူၺ်းၵႃႈ ပေႃးမၼ်းဢမ်ႇထွမ်ႇမႂ်းၸိုင် ႁွင်ႉဢဝ်ၵူၼ်းသွင်သၢမ်ၵေႃႉ ၵႂႃႇၸွမ်းမႂ်းလႄႈ ႁဵတ်းၸွမ်းၼႂ်းၵႂၢမ်းၵျၢမ်းလိၵ်ႈဢၼ်ဝႃႈ ႁႂ်ႈၵႂၢမ်းဢၼ်မႂ်းလၢတ်ႈၵူႈၶေႃႈၵူႈၵႂၢမ်းၼၼ်ႉ ႁႂ်ႈၵူၼ်းသွင်သၢမ်ၵေႃႉပဵၼ်သၢၵ်ႈသေႇမၼ်းတႃႉ ဝႃႈၼႆၼၼ်ႉ ႁဵတ်းၸိူဝ်ႉၼင်ႇၼႆတႃႉ။ ပေႃးမၼ်းယင်းဢမ်ႇပႆႇထွမ်ႇၶဝ်ၸိုင် ဢဝ်တၢင်းၽိတ်းမၼ်းၼၼ်ႉ လၢတ်ႈထိုင်တီႈၸိူဝ်းၸဝ်ႈတႃႉ။ တီႈသုတ်းမၼ်း ပေႃးမၼ်းယင်းဢမ်ႇထွမ်ႇၸိူဝ်းၸဝ်ႈၸိုင် မၢတ်ႈမၼ်းပဵၼ်မိူၼ်ၵူၼ်းၸိူဝ်းဢၼ် ဢမ်ႇယုမ်ႇမၢတ်ႈထႃႇဝရႃႉၽြႃး ဢမ်ႇၼၼ် ၵူၼ်းၵဵပ်းၶွၼ်ႇၼၼ်ႉတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၵႃႈဢၼ်သူမတ်ႉၽုၵ်ႇဝႆႉၵႃႈၼိူဝ်လိၼ်မိူင်းၼႆႉၼၼ်ႉ ၵႃႈၼိူဝ်မိူင်းၵၢင်ႁၢဝ်ၸဝ်ႈပုၼ်ႉၵေႃႈ တၵ်းမတ်ႉၽုၵ်ႇဝႆႉဢေႃႈ။ ၵႃႈဢၼ်သူပွႆႇပၼ်ၵႃႈၼိူဝ်လိၼ်မိူင်းၼႆႉၼၼ်ႉ ၵႃႈၼိူဝ်မိူင်းၵၢင်ႁၢဝ်ၸဝ်ႈပုၼ်ႉၵေႃႈ တၵ်းပွႆႇပၼ်ဢေႃႈ။ ၵဝ်သမ်ႉဝႃႈထႅင်ႈၸမ်ႉ၊ ပေႃးသူသွင်ၵေႃႉ ယူႇၵႃႈၼိူဝ်လိၼ်မိူင်းၼႆႉ ၽွမ်ႉၸႂ်ၵၼ် သူးတွင်းလဝ်ႈယွၼ်းသေၸိူဝ်ႉသေပိူင်ၸိုင်၊ ပေႃႈၸဝ်ႈၵဝ် ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၸဝ်ႈပုၼ်ႉၼၼ်ႉ တၵ်းပၼ်တီႈသူဢေႃႈ။ ၵွပ်ႈလွင်ႈၼင်ႇႁိုဝ်လႄႈဝႃႈၸမ်ႉ၊ တီႈလႂ်တၢၼ်းလႂ်သေဢမ်ႇဝႃႈ ပေႃးၵူၼ်းသွင်သၢမ်ၵေႃႉ ၸုတုမ်ၵၼ် ၼႂ်းၼႃႇမႃႉၸိုဝ်ႈသဵင်ၵဝ်ၸိုင်၊ ၵဝ်တၵ်းမီးယူႇၵႃႈၼႂ်းဝူင်ႈၵၢင်ၶဝ်ဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရု မႃးၸူးတီႈၸဝ်ႈယေႇသုသေလႄႈ လဝ်ႈထၢမ်ဝႃႈ၊ ၸဝ်ႈႁဝ်း၊ ပေႃးပီႈၼွင်ႉၵဝ်ၶႃႈ ၽိတ်းပိူင်ႈၵဝ်ၶႃႈယူႇၶိူဝ်းၶိူဝ်းၸိုင်၊ ၵဝ်ၶႃႈထုၵ်ႇလီပွႆႇလွတ်ႈဢပျတ်ႈမၼ်း ထူၼ်ႈထိုင်လၢႆပွၵ်ႈၶႃႈ၊ ထူၼ်ႈထိုင်ၸဵတ်းပွၵ်ႈၶႃႈႁိုဝ်။ ဝႃႈၼင်ႇၼႆလႄႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်ဢမ်ႇဝႃႈႁႂ်ႈထူၼ်ႈထိုင်ၸဵတ်းပွၵ်ႈၵူၺ်း၊ တၵ်းလႆႈပွႆႇလွတ်ႈထူၼ်ႈထိုင် ၼပ်ႉဢမ်ႇထိုင် 70 ႁႂ်ႈထူၼ်ႈၸဵတ်းပွၵ်ႈဢေႃႈ။ ပိူဝ်ႈၼႆလႄႈ မိူင်းၵၢင်ႁၢဝ်ၸဝ်ႈ ပဵၼ်မိူၼ်ၸိူဝ်ႉၼင်ႇၶုၼ်လူင်ပႃးၼိုင်ႈ ၶႂ်ႈတွၵ်ႇၸရၢင်းငိုၼ်း တီႈၵူၼ်းဢွၼ်ႇၸဝ်ႈတင်းလၢႆၼၼ်ႉဢေႃႈ။ မိူဝ်ႈဢၼ်တႄႇၸႃႉၵဵပ်းၸရၢင်းယူႇၼၼ်ႉ ထူပ်းႁၼ်ၵူၼ်းဢွၼ်ႇၸဝ်ႈၵေႃႉၼိုင်ႈ ထုၵ်ႇၼီႈတီႈၸဝ်ႈမၼ်းဝႆႉ ငိုၼ်းတလၢၼ်ႇတၢၼ်ႇ 100,000 လႄႈ ပိူဝ်ႈဢၼ်ၵူၼ်းဢွၼ်ႇၼၼ်ႉ ဢမ်ႇတႅၼ်းၼီႈၸိူဝ်းၼၼ်ႉလႆႈလႄႈ ၶုၼ်လူင်ၸင်ႇ ပူင်ဢမိင်ႉ ႁႂ်ႈၶၢႆတူဝ်မၼ်း ႁႂ်ႈလႆႈပဵၼ်ၶႃႈ ပႃးၸဵမ်လုၵ်ႈလၢင်းမၼ်း၊ မေးမၼ်း ဢိၵ်ႇတင်း ဢုၵ်ႉၸႃႇၶူဝ်းလဵင်းမၼ်း ၵႃႈမီးတင်းသဵင်ႈတင်းလူင် ပုၼ်ႈတႃႇတေတႅၼ်းၼီႈၼၼ်ႉဢေႃႈ။ ၵူၼ်းဢွၼ်ႇၵေႃႉၼၼ်ႉ ၶုပ်းမုၵ်ႇၵူမ်ႈၵွမ်းယူႇသေလႄႈ တွင်းပၢၼ်ႇလႄႈဝႃႈ၊ ဢဵတ်းလူယိူၼ်ႉၶၢမ်ႇၵဝ်ၶႃႈသေၵမ်းတီႈၶႃႈ။ ၼီႈၵႃႈဢၼ်မီးၸိုင် ၵဝ်ၶႃႈတၵ်းတႅၼ်းယူႇၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ ၶုၼ်လူင်ၼၼ်ႉ မီးၸႂ်ဢဵတ်းလူၵူၼ်းဢွၼ်ႇၸဝ်ႈၼၼ်ႉသေယဝ်ႉ ပွႆႇၶွင်းပၼ် ၼီႈၵႃႈဢၼ်မၼ်းမီးၼၼ်ႉသေဢေႃႈ။ ၵူၼ်းဢွၼ်ႇၸဝ်ႈၼၼ်ႉ ဢွၵ်ႇၵႂႃႇလႄႈ ထူပ်းႁၼ်ၵေႃႉသႄႈမၼ်း ပဵၼ်ၵူၼ်းဢွၼ်ႇၸဝ်ႈၼင်ႇၵၼ် ဢၼ်ထုၵ်ႇၼီႈတီႈမၼ်း ငိုၼ်းတေႇၼရီႇ 100 ၼၼ်ႉသေလႄႈ တဵၵ်းငႅၼ်းၶေႃးမၼ်းလႄႈ လၢတ်ႈဝႃႈ၊ ၼီႈဢၼ်မႂ်းထုၵ်ႇတီႈၵဝ်ၼၼ်ႉ တႅၼ်းၶိုၼ်းမိူဝ်ႈလဵဝ်တႃႉ ဝႃႈၼင်ႇၼႆဢေႃႈ။ ၵေႃႉသႄႈမၼ်း ၵူၼ်းဢွၼ်ႇၸဝ်ႈၼင်ႇၵၼ်ၼၼ်ႉၵေႃႈ ႁွမ်းမိုဝ်းဝႆႈမၼ်းသေယဝ်ႉ တွင်းပၢၼ်ႇလႄႈဝႃႈ၊ ဢဵတ်းလူယိူၼ်ႉၶၢမ်ႇၵဝ်ၶႃႈသေၵမ်းတီႈၶႃႈ။ ၼီႈၵႃႈမီးၸိုင် ၵဝ်ၶႃႈတၵ်းတႅၼ်းယူႇၶႃႈဢေႃႈ ဝႃႈၼင်ႇၼႆသေၵေႃႈ မၼ်းယင်းဢမ်ႇထွမ်ႇလႄႈ တီႉမတ်ႉဢဝ်ၵေႃႉၼၼ်ႉ ၶင်ထွင်ႇဝႆႉ တေႃႇႁွတ်ႈၼီႈၸိူဝ်းၼၼ်ႉပေႇဢေႃႈ။ မိူဝ်ႈဢၼ်ၵူၼ်းဢွၼ်ႇၸဝ်ႈၼင်ႇၵၼ် တၢင်ႇၵေႃႉတၢင်ႇၵူၼ်းႁၼ်ၸိုင် ၶဝ်ၸဵပ်းၸႂ်ၼႃႇလႄႈ ၵႂႃႇလဝ်ႈလၢတ်ႈလွင်ႈတၢင်းၼၼ်ႉ ထိုင်တီႈၶုၼ်လူင်ဢေႃႈ။ ၶုၼ်လူင်ၸင်ႇႁွင်ႉဢဝ်ၵူၼ်းဢွၼ်ႇၸဝ်ႈၵေႃႉၼၼ်ႉမႃးလႄႈ လၢတ်ႈဝႃႈ၊ ၶႃႈဢၼ်ႁၢႆႉမိူၵ်ႈၼႆႉဝူၺ်း၊ မႂ်းတွင်းပၢၼ်ႇၵဝ်လႄႈ ၵဝ်ပွႆႇၶွင်းပၼ်ၼီႈမႂ်းတင်းသဵင်ႈတင်းလူင်ယဝ်ႉ။ ၸိူဝ်ႉၼင်ႇဢၼ်ၵဝ်ဢဵတ်းလူမႂ်းၼၼ်ႉ မႂ်းထုၵ်ႇလီဢဵတ်းလူၵေႃႉသႄႈမႂ်း ၵူၼ်းဢွၼ်ႇၸဝ်ႈၼင်ႇၵၼ်ၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆသေယဝ်ႉ ၸႂ်မႆႈၶႆႈၸႃႉၼႃႇလႄႈ ပူင်ဢမိင်ႉႁႂ်ႈဢဝ်ၵူၼ်းဢွၼ်ႇၸဝ်ႈၼၼ်ႉ သႂ်ႇထွင်ႇဝႆႉ တေႃႇထိုင်ႁွတ်ႈ မၼ်းတႅၼ်းၶိုၼ်းၼီႈတင်းသဵင်ႈတင်းမူတ်းယဝ်ႉၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သိုပ်ႇလၢတ်ႈလႄႈဝႃႈ၊ မိူၼ်ၼင်ႇၼၼ် ပေႃးသူပီႈၼွင်ႉၼင်ႇၵၼ်ၵၼ် ယင်းဢမ်ႇမီးတၢင်းၸႂ်ၵႂၢင်ႈလႄႈ ပွႆႇလွတ်ႈဢပျတ်ႈတီႈၵၼ်ၸိုင်၊ ပေႃႈၸဝ်ႈၵဝ် ဢၼ်ယူႇၵႃႈၼိူဝ်ၽုင်ႇၵၢင်ႁၢဝ်ပုၼ်ႉၼၼ်ႉ တၵ်းၸီႇယၢင်ႇသူၸိူဝ်ႉၼင်ႇၼၼ်ႉဢေႃႈ။